ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 8 ၵၼၢၼ်းဢွၼ်ႇ 1 တေႃႇထိုင် 22။ ၽြႃးပဵၼ်ၸဝ်ႈ ၶုၵ်းၸႂ်လႆႈ ၶႆႈၸႂ်ထူပ်း ၸႃႉၸဵမ်ၼူဝ်းဢႃႇ လႄႈ သတ်ႉတဝႃႇ ၵႃႈဢၼ်ဢသၢၵ်ႈလိပ်းယူႇလႄႈ တိရိတ်ႉသၢၼ်ႇ ဢၼ်မီးယူႇလူၺ်ႈၵၼ်တင်းၼူဝ်းဢႃႇ ၵႃႈၼႂ်းႁိူဝ်းသၢင်းၽေႃး တင်းသဵင်ႈတင်းလူင် လႂ်ၼၼ်ႉလႄႈ ႁႂ်ႈလူမ်းထူဝ်းမႃး ၵႃႈၼိူဝ်လိၼ်မိူင်းလႄႈ ၼမ်ႉၼိမ်ၵႂႃႇဢေႃႈ။ မၼ်းၸဝ်ႈဢိုတ်းႁူးၼမ်ႉၶုမ် ၼမ်ႉၵတႂ်ႈ တင်းၼမ်ႉၽူၼ် ၵႃႈၼိူဝ်ၵၢင်ႁၢဝ် တင်းလၢႆၸိူဝ်းၼၼ်ႉသေယဝ်ႉ ႁႂ်ႈၽူၼ်ထၢတ်ႇဢေႃႈ။ ၼမ်ႉၵေႃႈ လႆလူင်းၶိုၼ်းသေ ၵႃႈၼိူဝ်လိၼ်မိူင်းၵႂႃႇ 150 ဝၼ်းလႄႈ ယွမ်းၵႂႃႇဢေႃႈ။ လိူၼ်သတ်ႉထမ 17 ဝၼ်း ႁိူဝ်းသၢင်းၽေႃးၼၼ်ႉ တၢင်ႇၵႃႈၼိူဝ်လွႆ ဢၼ်လႆႈၸိုဝ်ႈဝႃႈ ဢႃႇရရတ်ႉၼၼ်ႉဢေႃႈ။ ၼမ်ႉၼၼ်ႉ ယွမ်းၵႂႃႇယူႇၵူႈဝၼ်း တေႃႇထိုင်ႁွတ်ႈလိူၼ် တသမ လႄႈ လိူၼ်မႂ်ႇၶမ်ႈၼိုင်ႈ ပၢႆလွႆတင်းလၢႆ ပေႃႇဢွၵ်ႇမႃးဢေႃႈ။ ၸႃႉၸဵမ်မိူဝ်ႈၼၼ်ႉလႄႈ လႆႈ 40 ဝၼ်း ၼူဝ်းဢႃႇ ၽုၺ်ႇႁူးလႅင်း တဵၼ်ႁိူဝ်းသၢင်းၽေႃးၼၼ်ႉသေယဝ်ႉ ပွႆႇၵႃလမ်တူဝ်ၼိုင်ႈၵႂႃႇဢေႃႈ။ ၵႃလမ်တူဝ်ၼၼ်ႉ မိၼ်ၵႂႃႇမိၼ်မႃးယူႇ တေႃႇထိုင်ႁွတ်ႈ ၼမ်ႉႁႅင်ႈသေ ၵႃႈၼိူဝ်လိၼ်မိူင်းၼၼ်ႉဢေႃႈ။ ၵမ်းၼၼ်ႉ မၼ်းသမ်ႉပွႆႇၼူၵ်ႉတူႈတူဝ်ၼိုင်ႈ ႁႂ်ႈလႆႈႁူႉလွင်ႈဢၼ် ၼမ်ႉသဵင်ႈသေ ၵႃႈၼိူဝ်ၼႃႈလိၼ်ယဝ်ႉႁိုဝ် ဢမ်ႇပႆႇသဵင်ႈႁိုဝ်ၼၼ်ႉဢေႃႈ။ ပိူဝ်ႈဢၼ်ၼမ်ႉယင်းမီးယူႇ ၵႃႈၼိူဝ်ၼႃႈလိၼ်မိူင်း ၵူႈတီႈၵူႈလႅၼ်လႄႈ ၼူၵ်ႉတူႈၼၼ်ႉ ဢမ်ႇထူပ်းတီႈဢၼ်တၵ်းလႆႈၸပ်းလႄႈ သမ်ႉၶိုၼ်းမိၼ်မႃးၸူးၵႃႈတီႈၼူဝ်းဢႃႇ ၵႃႈၼႂ်းႁိူဝ်းသၢင်းၽေႃးဢေႃႈ။ မၼ်းၵေႃႈ ယိုၼ်ႈမိုဝ်းသေယဝ်ႉ ယိပ်းဢဝ်ၼူၵ်ႉတူႈၼၼ်ႉသေလႄႈ ဢဝ်သႂ်ႇၵႃႈၼႂ်းႁိူဝ်းသၢင်းၽေႃးဢေႃႈ။ ႁိုင် 7 ဝၼ်းသေယဝ်ႉ မၼ်းသမ်ႉၶိုၼ်းဢဝ်ၼူၵ်ႉတူႈၼၼ်ႉသေလႄႈ ပွႆႇဢွၵ်ႇသေ ၵႃႈၼႂ်းႁိူဝ်းသၢင်းၽေႃးၵႂႃႇဢေႃႈ။ ၶိင်ႇႁူဝ်ၶမ်ႈ ၼူၵ်ႉတူႈၼၼ်ႉ ၶိုၼ်းမႃးၸူးၵႃႈတီႈၼူဝ်းဢႃႇလႄႈ ပိူဝ်ႈဢၼ်လႆႈႁၼ် မႂ်တူၼ်ႈသၢၼ်ႇလုၼ်ႇ ဢၼ်ၼူၵ်ႉတူႈသၵ်းၵၢပ်ႈမႃး သၵ်းၵၢပ်ႈၵႃႈၼႂ်းသူပ်းမၼ်းမႃးလႄႈ ၼူဝ်းဢႃႇ ႁူႉလွင်ႈဢၼ်ဝႃႈ ၼမ်ႉသဵင်ႈသေ ၵႃႈၼိူဝ်လိၼ်မိူင်းယဝ်ႉၼၼ်ႉဢေႃႈ။ ၵမ်းၼၼ်ႉ ယူႇ 7 ဝၼ်းသေယဝ်ႉ မၼ်းသမ်ႉၶိုၼ်းပွႆႇၼူၵ်ႉတူႈၼၼ်ႉၵႂႃႇဢေႃႈ။ ၼူၵ်ႉတူႈၼၼ်ႉ ဢမ်ႇၶိုၼ်းမႃးၸူးၵႃႈတီႈမၼ်းယဝ်ႉ။ ပီမိူင်း 600 ပၢႆ ပီမိူင်း 600 ပၢႆ ပီၼိုင်ႈ လိူၼ်ပထမမႂ်ႇ ၶမ်ႈၼိုင်ႈၼၼ်ႉ ၶမ်ႈၼိုင်ႈ ၼမ်ႉၶိုၼ်းယွမ်းလူင်းၵႂႃႇသေ ၵႃႈၼိူဝ်လိၼ်မိူင်းၵႂႃႇယဝ်ႉယဝ်ႉလႄႈ ၼူဝ်းဢႃႇၼၼ်ႉ မိူင်းဢၼ်ယႃႉမုင်းႁိူဝ်းသၢင်းၽေႃးၼၼ်ႉပႅတ်ႈလႄႈ မုင်ႈတူၺ်းၸိုင် မၼ်းႁၼ်လွင်ႈဢၼ်ၼမ်ႉၶိုၼ်းယွမ်းလူင်းသေ ၵႃႈၼိူဝ်ၼႃႈလိၼ်ၵႂႃႇယဝ်ႉၼၼ်ႉဢေႃႈ။ လိူၼ်တုတိယ 27 ဝၼ်း လိၼ်မိူင်း ယုတ်ႈႁႅင်းယဝ်ႉဢေႃႈ။ ၽြႃးပဵၼ်ၸဝ်ႈၵေႃႈ လၢတ်ႈတီႈၼူဝ်းဢႃႇဝႃႈ၊ ၸႃႉၸဵမ်မႂ်းတင်းမေးမႂ်း လုၵ်ႈၸၢႆးမႂ်း လုၵ်ႈပႂ်ႉမႂ်း ဢွၼ်ၵၼ် ဢွၵ်ႇသေၵႃႈၼႂ်းႁိူဝ်းသၢင်းၽေႃးလႄႈ ဢွၵ်ႇၵႂႃႇၸူး လူင်းၵႂႃႇတႃႉ။ ဢဝ်တိရိတ်ႉသၢၼ်ႇ ဢၼ်ဢသၢၵ်ႈလိပ်းယူႇ ၵႃႈတီႈမႂ်း ၵူႈၸိူဝ်ႉၵူႈပိူင်ၼၼ်ႉ ၵူႈၸိူဝ်ႉၵူႈပိူင် ဢၼ်ဝႃႈ ၼူၵ်ႉလႂ် တူဝ်လႂ် သူဝ်းလႂ် တိရိတ်ႉသၢၼ်ႇ ဢၼ်ၸၢင်ႈၵႂႃႇၸၢင်ႈၵၢၼ်း ၵႃႈၼိူဝ်လိၼ်လႂ်ၵႃႈမီး ၸိူဝ်းၼၼ်ႉ ဢွၵ်ႇလူၺ်ႈၵၼ်တင်းမႂ်းတႃႉ။ ႁႂ်ႈၶဝ်ၵိူတ်ႇလဵင်ႉလုၵ်ႈလဵင်ႉလၢင်းလႄႈ ယႂ်ႇၽႄႈၼမ်ၶိုၼ်ႈ ၵႃႈၼိူဝ်လိၼ်မိူင်းတႃႉ ဝႃႈၼႆဢေႃႈ။ မိူဝ်ႈၼၼ်ႉ ၸႃႉၸဵမ်ၼူဝ်းဢႃႇ တင်းမေးမၼ်း လုၵ်ႈၸၢႆးမၼ်း လုၵ်ႈပႂ်ႉမၼ်း ဢွၼ်ၵၼ်ဢွၵ်ႇသေလႄႈ လူင်းၵႂႃႇဢေႃႈ။ တူဝ်လႂ် တိရိတ်ႉသၢၼ်ႇ ဢၼ်ၸၢင်ႈၵႂႃႇၸၢင်ႈၵၢၼ်းလႂ် ၼူၵ်ႉလႂ် ၵႃႈဢၼ်ၸၢင်ႈတူင်ႉၸၢင်ႈၼိုင် ၵႃႈၼိူဝ်လိၼ်မိူင်း ၵႃႈၼိူဝ်လိၼ် ၵူႈၸိူဝ်ႉၵူႈပိူင် တင်းသဵင်ႈတင်းလူင်ၵေႃႈ ဢွၼ်ၵၼ်ဢွၵ်ႇသေ ၵႃႈၼႂ်းႁိူဝ်းသၢင်ႇၽေႃးလႄႈ လူင်းၵႂႃႇဢေႃႈ။ ၼူဝ်းဢႃႇၵေႃႈ တႄႇႁဵတ်းယိတ်းပလၢင်ႇ ပုၼ်ႈထႃႇဝရႃႉၽြႃးလႄႈ ဢဝ်ၵႃႈၼႂ်းတူဝ်ဢၼ်မူတ်းသႂ်လႂ် ၼူၵ်ႉဢၼ်မူတ်းသႂ်လႂ် ၵူႈမဵဝ်း ပုၵ်ႉၸေႃႇယိတ်းဢၼ်ၸုတ်ႇၾႆး ၵႃႈၼိူဝ်ယိတ်းပလၢင်ႇဢေႃႈ။ ထႃႇဝရႃႉၽြႃးၵေႃႈ ၶၢမ်ႇဢဝ်ဢၢႆဢၼ်ႁွမ်ဢၼ်ႁူၺ်းသေလႄႈ လၢတ်ႈၼႂ်းၸႂ်လႄႈဝႃႈ၊ ၵမ်းလိုၼ်း ၵဝ်တၵ်းဢမ်ႇၵိၼ်ႇဝႃႈလိၼ်မိူင်းထႅင်ႈ ၵွပ်ႈပိူဝ်ႈၵူၼ်း။ လွင်ႈမၼ်းၸမ်ႉ ၵူၼ်းတင်းလၢႆ ၸိုင်တင်းၵျၢမ်ႇတင်းပွင် ႁူဝ်ၸႂ်ၵူၼ်း ပဵၼ်ဢၼ်ႁၢႆႉမိူၵ်ႈ ၸၸဵမ်မိူဝ်ႈဢၼ်ယင်းပဵၼ်လဵၵ်ႉၼၼ်ႉဢေႃႈ။ ၸိူဝ်ႉၼင်ႇ ၵဝ်ယႃႉပႅတ်ႈယဝ်ႉပွၵ်ႈၼိုင်ႈၼၼ်ႉ ၵဝ်တၵ်းဢမ်ႇယႃႉပႅတ်ႈ ၵႃႈဢၼ်ဢသၢၵ်ႈလိပ်းယူႇ တင်းသဵင်ႈတင်းလူင်ၼၼ်ႉ ထႅင်ႈယဝ်ႉ။ ၸူဝ်ႈဢၼ်လိၼ်မိူင်းယင်းမီးယူႇၼႆႉ ၶိင်ႇဢၼ်တၵ်းလႆႈဝၢၼ်ႇၸိူဝ်ႉဝၢၼ်ႇၽၼ်း ၶိင်ႇဢၼ်တၵ်းလႆႈသိမ်း တၵ်းလႆႈႁုင် ၶိင်ႇၵတ်း ၶိင်ႇမႆႈ ၶိင်ႇႁိူဝ်ႉ ၶိင်ႇႁႅင်ႈ ၵႃႈဝၼ်းၵႃႈၶိုၼ်း ဢမ်ႇလႆႈထၢတ်ႇ ဝႃႈၼင်ႇၼႆဢေႃႈ။